ဝၼ်းၵၢမ်ႇႁၢႆႉ ၶွင်တၢင်းႁၵ်ႉ ထွမ်ႇတၢင်းၼႆႉၶႃႈ။ ပီၵျၢမ်းဢၼ်ၼႆႉ ပဵၼ်ပီၵျၢမ်းၶွင်တၢင်ႇမိူင်း၊ ပဵၼ်ပီၵျၢမ်းၶွင်ၶိူဝ်းယိပ်ႉသီး ၶိူဝ်းယူးရူပ်ႉ။ ၼႂ်းတၢင်းယူးရူပ်ႉ ပဵၼ်တီႈႁူမ်ၵျိူၵ်ႈၵၼ် ၽႄႈၼမ်ဝႆႉ။ ပဵၼ်ဝၼ်းတီႈဢမ်ႇထုၵ်ႇလီႁဵတ်းလွင်ႈဢီႈသင်ၵေႃႈယဝ်ႉ တီႈမၼ်းၵဵဝ်ႇၵပ်းတၢင်းႁၵ်ႉ။ ပိူင်လူင်ၼႆႉ သီႇလွင်ႈ။ လွင်ႈမၢႆၼိုင်ႈ ႁၢမ်ႈႁဵတ်းပွႆးပၢင်ၶႅၵ်ႇ တတ်းမႅၼ်ႈၼႂ်းဝၼ်းၸိူဝ်းၼႆႉ။ မၢႆသွင် သဵင်ႈၼတ်ႉထူပ်းၵၼ်ပွၵ်ႈထီႉၼိုင်ႈ ႁၢမ်ႈတတ်းမႅၼ်ႈၼႂ်းဝၼ်းၸိူဝ်းၼႆႉ။ မၢႆသၢမ် သဵင်ႈၼတ်ႉမႄးတူဝ်မႄးၸႂ်ၶဝ်ႈႁႃၵၼ်ၼႃႇ ငိူင်ႉဝႄႈၼႂ်းဝၼ်းၸိူဝ်းၼႆႉ ႁႂ်ႈလႆႈတႄႉတႄႉ။ မၢႆသီႇ တေမီးလွင်ႈသၢၼ်ပၼ်းသဵၵ်ႉ ႁိုဝ် ၼွၼ်းၸွမ်းၵၼ်ၼႆႉ ႁၢမ်ႈတတ်းမႅၼ်ႈၼႂ်းဝၼ်းၸုမ်းၸိူဝ်းၼႆႉလႃးလႃး။ ၵွပ်ႈဝႃႈ တေဢွၼ်ႁဝ်းၵႂႃႇၸူးလွင်ႈၵၢမ်ႇႁၢႆႉလူင်ၶွင်တၢင်းႁၵ်ႉၼႆၶႃႈ။ လိူၼ်ၼိုင်ႈၵလႃး ဝၼ်းထီႉ 1 ဝၼ်းထီႉ 2 ဝၼ်းထီႉ 6 ဝၼ်းထီႉ 14 လႄႈ ဝၼ်းထီႉ 27 ၼႆၶႃႈ။ လိူၼ်သွင်ၵလႃး ဝၼ်းထီႉ 1 ဝၼ်းထီႉ 17 လႄႈ ဝၼ်းထီႉ 19 ၼႆၶႃႈ။ လိူၼ်သၢမ်ၵလႃး ဝၼ်းထီႉ 11 လႄႈ ဝၼ်းထီႉ 16 ၼႆၶႃႈ။ လိူၼ်သီႇၵလႃး ဝၼ်းထီႉ 10 ဝၼ်းထီႉ 27 လႄႈ ဝၼ်းထီႉ 28 ၼႆၶႃႈ။ လိူၼ်ႁႃႈၵလႃး ဝၼ်းထီႉ 11 လႄႈ ဝၼ်းထီႉ 12 ၼႆၶႃႈ။ လိူၼ်ႁူၵ်းၵလႃး ဝၼ်းထီႉ 19 ၼႆၶႃႈ။ လိူၼ်ၸဵတ်းၵလႃး ဝၼ်းထီႉ 18 လႄႈ ဝၼ်းထီႉ 21 ၼႆၶႃႈ။ လိူၼ်ပႅတ်ႇၵလႃး ဝၼ်းထီႉ 2 ဝၼ်းထီႉ 26 လႄႈ ဝၼ်းထီႉ 27 ၼႆၶႃႈ။ လိူၼ်ၵဝ်ႈၵလႃး ဝၼ်းထီႉ 10 လႄႈ ဝၼ်းထီႉ 18 ၼႆၶႃႈ။ လိူၼ် 10 ၵလႃး ဝၼ်းထီႉ 6 ၼႆၶႃႈ။ လိူၼ် 11 ၵလႃး ဝၼ်းထီႉ 6 လႄႈ ဝၼ်းထီႉ 17 ၼႆၶႃႈ။ လိူၼ် 12 ၵလႃး ဝၼ်းထီႉ 5 ဝၼ်းထီႉ 14 လႄႈ ဝၼ်းထီႉ 23 ၼႆၶႃႈ။ ႁူႉၸိူင်ႉၼႆယဝ်ႉ တေလႆႈငိူင်ႉဝႄႈၼႂ်းဝၼ်းၸိူဝ်းၼႆႉ တီႈၶႃႈႁဝ်းလႆႈလၢတ်ႈၵႂႃႇတင်းမူတ်းၼႆႉယဝ်ႉၶႃႈဢေႃႈ။ ပေႃးသင်ဢမ်ႇၼၼ်ၼႆၸိုင် ၸၢင်ႈတေမီးပၼ်ႁႃလႆႈၶႃႈ။ ၵွပ်ႈဝႃႈမီးလၢႆၵေႃႉဢေႃႈ ပႂ်ႉလွမ်တူၺ်းလီလီၶႃႈလႄႈၼႃႇ။ ပေႃးၽႂ်ႁဵတ်းပွႆးပၢင်ၶႅၵ်ႇ တတ်းမႅၼ်ႈဝၼ်းၸိူဝ်းၼႆႉ ၵမ်ႈပႃႈၼမ် ၸၢင်ႈတေမီးပၼ်ႁႃၸၢတ်ႈပၢၼ်ၵူပ်ႉၵူႈ လႆႈပႅတ်ႈၵၼ် ၽၢတ်ႇယၢၼ်ၵၼ် ၶႂ်ႈဝႃႈႁူဝ်ပၢၵ်ႇတဵမ် တၢမ်တီႈသထိတိဢၼ်ၽၢၼ်ႇပူၼ်ႉမႃး ၵမ်းလဵဝ်ၼႆၶႃႈဢေႃႈ။ ၽႂ်တီႈတႄႇၸႃႉႁဵတ်းၵေႃႉၵၼ် ပဵၼ်ဝၼ်းထီႉ 1 ၼႃႇ တတ်းမႅၼ်ႈၵၼ်တင်းဝၼ်းၼႆႉ ၵမ်ႈပႃႈၼမ် တေမီးတၢင်းႁၵ်ႉ ဢၼ်မိူၼ်ၸိူင်ႉၼင်ႇဝႃႈ ပၼ်ႇတူင်ႇပၼ်ႇတၢင်ႇ ႁိုဝ် လႆႈပႅတ်ႈၵၼ် ပဵၼ်ၶၢဝ်းယၢမ်းဢၼ်ၶၼ်ဝႆးထူၼ်ႈၼေႃႈ။ ပႂ်ႉလွမ်တူၺ်းလႄႈ ၽႂ်တီႈမီးသဵၵ်ႉ ႁိုဝ် ၼွၼ်းၸွမ်းၵၼ် တတ်းမႅၼ်ႈတင်း ၼႂ်းဝၼ်းဢၼ်လႆႈလၢတ်ႈမႃးၸိူဝ်းၼႆႉၼႆ ၽၢၼ်ႇပူၼ်ႉၵႂႃႇဢမ်ႇလၢႆဝၼ်းၶႃႈ တေၽိတ်းမေႃးၵၼ်ယႂ်ႇယႂ်ႇ ထိုင်ပေႃးလႆႈပႅတ်ႈ ၽၢတ်ႇယၢၼ်ၵၼ် ပႂ်ႉလွမ်တူၺ်းႁႂ်ႈလီလီၶႃႈ။ ႁူႉဝႆႉ ဢမ်ႇၸႂ်ႈဝႃႈလႆႈသႂ်ႇမႃႇမႅၵ်ႇႁၢမ်ၶႃႈ။ မၢႆတႅမ်ႈဝႆႉ တွင်းၵိုမ်းဝႆႉ ပၼ်သတိတူဝ်ၵဝ်ႇ ယဝ်ႉၵေႃႈ ႁႄႉၵင်ႈဝႆႉ ႁပ်ႉၶၢမ်ႇၶႃႈဢေႃႈဝႃႈ ၸၢတ်ႈပၢၼ်ၶွင်သူၸဝ်ႈ တေလီၶိုၼ်ႈမၢၼ်ႇမႅၼ်ႈၶႃႈ။ မိူဝ်ႈၼႆႉ ၶႃႈႁဝ်းယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ ငိူင်ႉဝႄႈၽေးၶဵၼ် ၶဝ်ႈႁႃလွင်ႈလီ မၢၼ်ႇမႅၼ်ႈ။ ၶႃႈႁဝ်း ပေႃႈသြႃႇတိုၼ်းလီ မိူင်းထႆး မႂ်ႇသုင်ၶႃႈ။